ၶၢဝ်ႇ ၸဝ်ႈၼႃႈတီႈထႆး တေၶဵင်ႈၶႅင်ပၵ်းပိူင်လူတ်ႉၶိူင်ႈ ၽႂ်ဢမ်ႇတိုဝ်းမၢၵ်ႇႁူဝ်လူတ်ႉၶိူင်ႈ တၵ်းတေၺႃးတၢမ်ႇငိုၼ်း။ ပေႃးထိုင်မႃးဝၼ်းထီႉ 1၊ 6 လိူၼ် 2025 ၼႆႉ ၸဝ်ႈၼႃႈတီႈၽၢႆႇၵုမ်းလူတ်ႉၵႃးမိူင်းထႆး တေၶဵင်ႈၶႅင်ပၵ်းပိူင် ၵူၼ်းၶီႇလူတ်ႉၶိူင်ႈ ၸွတ်ႇတူဝ်ႈမိူင်းထႆး သင်ဢမ်ႇႁဵတ်းၸွမ်း တၵ်းတေၺႃးတၢမ်ႇငိုၼ်း ဢမ်ႇယွမ်း 2,000 ဝၢတ်ႇ ႁိုဝ်ဢမ်ႇၼၼ် တေၼမ်လိူဝ်သေၼၼ်ႉ။ ႁွင်ႈၵၢၼ်ၽၢႆႇၵုမ်းလူတ်ႉၵႃးမိူင်းထႆး ၸတ်းပၢင်ၵုမ်လူင်သေ တႃႇဢုပ်ႇသၢင်ႈလွင်ႈလွတ်ႈၽေးလူတ်ႉၵႃးလႄႈ သဵၼ်ႈတၢင်းသၢႆတၢင်းၸိူဝ်းၼႆႉ မိူဝ်ႈဝၼ်းထီႉ 27၊ 5 လိူၼ် 2025 ၼႆႉ။ ၼႂ်းပၢင်ၵုမ်ၼၼ်ႉ ၽူႈၵုမ်းႁွင်ႈၵၢၼ်ၽၢႆႇလူတ်ႉၵႃးသုင်သုတ်းမိူင်းထႆး ၽူၼ်းတေႃးဢေႃး ၵႆႇပုၼ်ႇ သင်ႇလၢတ်ႈႁႂ်ႈၸဝ်ႈၼႃႈတီႈၽၢႆႇၵဵဝ်ႇၶွင်ႈၵူႈႁွင်ႈၵၢၼ် ထႅမ်ႁႅင်းပႂ်ႉတူၺ်းသဵၼ်ႈတၢင်း ဢၼ်ၵူၼ်းၵႂႃႇမႃးၼမ် ဢွင်ႈတီႈဢၼ်ၵႆႉပဵၼ်ၽေးၵိုင်ႉၵၢင်ႉလႄႈ ဢွင်ႈတီႈဢၼ်မီးႁူင်းႁဵၼ်းၸၼ်ႉၸွမ်တႄႇၵႂႃႇၸိူဝ်းၼႆႉ။ ပိူင်လူင်မၼ်းတႄႉ မိူဝ်ႈၶီႇလူတ်ႉၶိူင်ႈၼၼ်ႉ တၵ်းတေလႆႈသႂ်ႇမၢၵ်ႇႁူဝ်ၵၼ်ႈၼွၵ်ႈ မၢၵ်ႇႁူဝ်လူတ်ႉၶိူင်ႈ ၸွမ်းၼင်ႇၸဝ်ႈၼႃႈတီႈထႆးပိုၼ်ၽၢဝ်ႇဝႆႉ။ မိူဝ်ႈၶီႇလူတ်ႉၶိူင်ႈၼၼ်ႉ သင်ဢမ်ႇတိုဝ်းမၢၵ်ႇႁူဝ်ၵၼ်ႈၼွၵ်ႈၸိုင် ၵူၼ်းၶီႇၸွမ်းတၢင်းလင်လႄႈ ၵူၼ်းႁေႃႈ တေမီးတၢင်းၽိတ်းမိူၼ်ၵၼ်။ ၼႂ်းပၵ်းပိူင်ႁေႃႈလူတ်ႉၵႃးလူတ်ႉၶိူင်ႈၼႂ်းမိူင်းထႆး မၢတ်ႈတႃႇ 122 ၼၼ်ႉ ပႃးဝႆႉဝႃႈ ၵူၼ်းၶီႇလူတ်ႉၶိူင်ႈ ဢမ်ႇဝႃႈၵူၼ်းႁေႃႈလႄႈ ၵူၼ်းၶီႇသွၼ်ႉတၢင်းလင်ၼၼ်ႉ တၵ်းတေလႆႈသႂ်ႇမၢၵ်ႇႁူဝ်ၵၼ်ႈၼွၵ်ႈ တႃႇႁႄႉၵင်ႈလႆႈၽေးသႂ်ႇၸႂ်။ သင်ၵူၼ်းႁေႃႈမၼ်းဢမ်ႇႁဵတ်းၸွမ်း တၵ်းၺႃးတၢမ်ႇငိုၼ်းဢမ်ႇယွမ်း 2,000 ဝၢတ်ႇ။ သင်ဝႃႈၵူၼ်းၶီႇၸွမ်းတၢင်းလင် ဢမ်ႇတိုဝ်းမၢၵ်ႇႁူဝ်ၸိုင် ၵူၼ်းႁေႃႈမၼ်းတေၺႃးတၢမ်ႇငိုၼ်းသွင်ပုၼ်ႈလူးၵွၼ်ႇၼႆယဝ်ႉ။ ၸွမ်းၼင်ႇလူင်ပွင်ၸိုင်ႈထႆး ၵဵပ်းၶေႃႈမုၼ်းဝႆႉတႄႉ ၼႂ်းပီ 2021 ၼၼ်ႉၵူၺ်း ယွၼ်ႉၶီႇလူတ်ႉၶိူင်ႈလူတ်ႉၵႃးသေ ပဵၼ်ၽေးၵိုင်ႉၵၢင်ႉ ၸွမ်းတႃႈၸွမ်းတၢင်း မီးႁူဝ်ၼပ်ႉၵူၼ်း 17,000 ၵေႃႉ၊ ၼႂ်းၼၼ်ႉ 70% ၼႆႉ ပဵၼ်ၵူၼ်းၶီႇလူတ်ႉၶိူင်ႈသေ ဢမ်ႇတိုဝ်းမၢၵ်ႇႁူဝ်ၵၼ်ႈၼွၵ်ႈၼႆယဝ်ႉ။ ထွင်းၶမ်း ၽူႈၵိူဝ်းၵုမ်ႁႅင်းၵၢၼ်ယၢၼ်မိူင်း လၢတ်ႈၼႄဝႆႉၼင်ႇၼႆ။ ပေႃးမႃးတူၺ်းလွင်ႈပဵၼ်ၽေးၵိုင်ႉၵၢင်ႉၵေႃႈ သမ်ႉၼမ်ၶိုၼ်ႈမႃးၼၼ်ႉၼႃႇ။ လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ ဝၢႆးရုၼ်ႈၵေႃႈမီးၼမ်မႃး၊ ဢႃႇယု 15 16 ၵေႃႈ ၶပ်းလူတ်ႉယူႇယဝ်ႉ။ မိူၼ်ၼင်ႇႁႅင်းၵၢၼ်ႁဝ်းၸိူဝ်းၼၼ်ႉၵေႃႈ ပေႃးထူပ်းၽေးၵိုင်ႉၵၢင်ႉမႃး သမ်ႉဝႃႈ ဢမ်ႇမီးပီႈမီးၼွင်ႉ ဢမ်ႇမီးငိုၼ်း ဢမ်ႇမီးၵႃႈယူတ်းယႃ ဢမ်ႇမီးဝတ်းဝႆႉ ၸိူဝ်းၼၼ်ႉၵေႃႈ မီးပၼ်ႁႃမႃးၼမ်ၼႃႇယဝ်ႉဝႃႈၼႆ။ မိူဝ်ႈဢွၼ်တၢင်း ပေႃးၶီႇလူတ်ႉၶိူင်ႈ ဢမ်ႇတိုဝ်းမၢၵ်ႇႁူဝ်ၼႆ တၢမ်ႇငိုၼ်း 400 ဝၢတ်ႇၵူၺ်း။ ဝၢႆးၼၼ်ႉ မီးပိူင်ဢွၵ်ႇမႃးထႅင်ႈ ၵူၼ်းသွၼ်ႉမၼ်း ပေႃးဢမ်ႇတိုဝ်း တေၺႃးတၢမ်ႇငိုၼ်း 800 ဝၢတ်ႇ၊ ၵူၼ်းႁေႃႈမၼ်း 400 ဝၢတ်ႇ၊ ၵမ်းၼႆႉ ၸင်ႇၶိုၼ်ႈမႃးပဵၼ် 2,000 ဝၢတ်ႇဝႃႈၼႆ။ လွင်ႈၽၢႆႇၵုမ်းလူတ်ႉၵႃး တေၶဵင်ႈၶႅင်ပၵ်းပိူင် ၸွမ်းတႃႈၸွမ်းတၢင်းၼႆႉ မၢင်ၸိူဝ်းၵေႃႈ လိုဝ်းၵၼ်ဝႃႈ ၵူၼ်းၼွၵ်ႈမိူင်း ပႃးၸဵမ်ၵူၼ်းမိူင်းမၢၼ်ႈၸိူဝ်းၼႆႉ မႃးသိုဝ်ႉႁေႃႈလူတ်ႉၵႃးၵေႃႈၼမ်၊ လွင်ႈၽေးၵိုင်ႉၵၢင်ႉၵေႃႈ ၼမ်မႃးႁႅင်းၼႃႇလႄႈ ၸဝ်ႈၼႃႈတီႈၶဝ် ၸင်ႇၽႅၼ်ၵၼ်လွင်ႈၼႆႉၼႆယဝ်ႉ။ လိူဝ်သေၼၼ်ႉ မိူၼ်ၼင်ႇ ၵဵင်းမႆႇ ၵုင်းထဵပ်ႈ ၸိူဝ်းၼၼ်ႉၵေႃႈ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ဝၢႆးရုၼ်ႈၸိူဝ်းၼႆႉ တင်ႈပဵၼ်ၸုမ်းပဵၼ်ၸုမ်းသေ ႁေႃႈလူတ်ႉၶိူင်ႈ လႄႇႁႃၵေႃႇၵၢၼ်ႁၢႆႉၵေႃႈ မီးမႃးၼမ်။ ၼင်ႇႁိုဝ်တေလူတ်းယွမ်းလႆႈပၼ်ႁႃၸိူဝ်းၼၼ်ႉၵေႃႈပႃးၼႆ ၽူႈၵမ်ႉၸွႆႈႁႅင်းၵၢၼ်ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သင်ပဵၼ်လႆႈ လူတ်ႉၶိူင်ႈဢၼ်ၸဝ်ႈၵဝ်ႇသိုဝ်ႉၶီႇဝႆႉၼၼ်ႉ သင်ဝႃႈၸိုဝ်ႈၸဝ်ႈၶွင်မၼ်း ပဵၼ်ၸိုဝ်ႈတၢင်ႇၵေႃႉဝႆႉ ႁိုဝ်ဢမ်ႇၼၼ် ပဵၼ်ဝႆႉၸိုဝ်ႈပီႈၼွင်ႉသေၵေႃႉၵေႃႉၸိုင် ယႃႇလိုမ်းဢဝ်ပပ်ႉဝႂ်ဢၼ်ၵဵဝ်ႇၶွင်ႈလူတ်ႉၶိူင်ႈၼၼ်ႉ ၸပ်းပႃးဝႆႉသေသေ။ ပေႃးဢမ်ႇၼၼ် မိူဝ်ႈၺႃးၸဝ်ႈၼႃႈတီႈၶဝ်ၵူတ်ႇထတ်းမႃးၼၼ်ႉ တေဢမ်ႇၸၢင်ႈဢဝ်သင်ၼႄ။ ၼင်ႇႁိုဝ်တေလွတ်ႈၸဝ်ႈၼႃႈတီႈထႆးၵူတ်ႇထတ်းႁၢဝ်ႈႁႅင်းၼၼ်ႉ ၽူႈၵမ်ႉၸွႆႈႁႅင်းၵၢၼ်ၵေႃႉၼိုင်ႈ ပၼ်တၢင်းႁၼ်ထိုင်ဝႆႉၼင်ႇၼႆ။ တိုဝ်းမၢၵ်ႇႁူဝ်လူတ်ႉၶိူင်ႈသေ ဝႂ်ၶွၼ်ႇလူတ်ႉ ၽႃးသီမၼ်းၸိူဝ်းၼၼ်ႉၵေႃႈ ႁႂ်ႈပႃးၸွမ်းတႃႇသေႇ။ တီႈတႄႉမၼ်း ပိူင်ၶဝ်တိုၼ်းဝႃႈဝႆႉၵမ်းလဵဝ်ယဝ်ႉဝႃႈ ၽႃးသီလူတ်ႉၼၼ်ႉ ႁႂ်ႈပႃးဝႆႉ ႁႂ်ႈႁၼ်ၸႅင်ႈၸႅင်ႈလႅင်းလႅင်းၼႆ ဝႂ်ၶပ်းၶီႇၵေႃႈ ႁႂ်ႈၽွမ်ႉဝႆႉတႃႇသေႇဝႃႈၼႆ။ ၵၢၼ်ၶဵင်ႈၶႅင်ပၵ်းပိူင်လူတ်ႉၵႃး ပွၵ်ႈၵမ်းၼႆႉ ဢမ်ႇၸႂ်ႈဝႃႈ ၸဝ်ႈၼႃႈတီႈၶဝ်ႁဵတ်းတႃႇၶၢဝ်းပွတ်း တိုၼ်းတေသိုပ်ႇပႂ်ႉၵူတ်ႇထတ်း ၸွမ်းတႃႈၸွမ်းတၢင်းတႃႇသေႇ။ ပၵ်းပိူင်ၼႆႉ တေႁဵတ်းႁႂ်ႈၵူၼ်းမိူင်းမီးၾိင်ႈယၢမ်ႈလီသေ တေႁဵတ်းႁႂ်ႈလူတ်းယွမ်းလႆႈၽေးၵိုင်ႉၵၢင်ႉၼႂ်းမိူင်းထႆးၼႆ သိုဝ်ႇၶၢဝ်ႇလႆႈႁၢႆးငၢၼ်းဝႆႉၼင်ႇၼႆ။